ပေႃးထိုင်မႃးလိူၼ်ၸဵင်မႂ်ႇဝၼ်းၼိုင်ႈၼႆ ပေႃးပဵၼ်ပီႈၼွင်ႉတႆးတႄႉ တေႁူႉဝႃႈပီမႂ်ႇတႆး ဢမ်ႇၼၼ် ပီမႂ်ႇၶွင်သယၢမ်းၵေႃႈဝႃႈလႆႈ။ လွင်ႈပိုၼ်းပဵၼ်မႃးလႄႈ လၢႆးၼပ်ႉသွၼ်ႇပီမႂ်ႇတႆးၼႆႉ မႄႈၶူးၶိူဝ်းသႅၼ် မွၵ်ႇလၢတ်ႈဝႃႈ 1104 သဵင်ႈဝၼ်းၼႆႉ မိူဝ်ႈၽုၵ်ႈၼႆႉ တေပဵၼ် 2105 ပီ။ မၼ်းတင်ႈမႃးမိူဝ်ႈလႂ်လႃႇ၊ မၼ်းတင်ႈမႃးပီပုတ်ႉထသႃႇသၼႃႇ 450 ပီၼၼ်ႉ။ ယွၼ်ႉပိူဝ်ႈသင်လႄႈ မၼ်းတင်ႈမႃးမိူဝ်ႈၼၼ်ႉလႃႇၼႆ ဝၼ်းၼၼ်ႉမၼ်းပဵၼ်ဝၼ်းဢၼ်ႁဝ်းတင်ႈမိူင်းလူင်ႁဝ်း ဢၢၼ်ႇမၢဝ်း ဢမ်ႇၼၼ်ၵေႃႈ မိူင်းလူင်တႆးပူႇၼေႃႈ။ ပေႃးဢဝ်တေႃႈလဵဝ်ဝႃႈၼႆ မိူင်းလူင်ဢၢၼ်ႇမၢဝ်းၼႆႉ မၼ်းပဵၼ်လႂ်လႃႇ၊ မိူင်းတႆးႁဝ်း ပတ်းပိုၼ်ႉတေႃႈလဵဝ်လႄႈ မိူင်းၶၢင် တေႃႇထိုင်ၼႂ်းမိူင်းၶႄႇယူႇၼၼ်ႉ ၸိူဝ်းၼႆႉ မိူဝ်ႈႁဝ်းတင်ႈႁေႃသႅင်လူင်ႁဝ်းဢၼ်ၼႆႉ ပဵၼ်မိူဝ်ႈပီပုတ်ႉထသႃႇသၼႃႇ 450 ၼၼ်ႉယဝ်ႉ။ ထႅင်ႈဢၼ်ၼိုင်ႈၵေႃႈသမ်ႉ မိူဝ်ႈပီပုတ်ႉထသႃႇသၼႃႇ 450 ၼၼ်ႉ ႁဝ်းၵႂႃႇပၢင်းပိတၵၢတ်ႈသၢမ်ၵွင်မႃးတီႈမိူင်းသီႇႁူဝ်ႇၼေႃႈ။ ၸဝ်ႈၸၢႆးၶဝ်ႁဵတ်းတင်း ပေႃးဢဝ်ၼႂ်းၼင်ၶႄႇၶဝ်တႄႉ ပဵၼ်ၽူႈယိင်းၽူႈလၢပ်ႈၶဝ် ၸိူဝ်းၼၼ်ႉၼၼ်ႉ မၼ်းပဵၼ်တႆးယဝ်ႉ။ ၶဝ်ၵႂႃႇပၢင်းပိတၵၢတ်ႈသၢမ်ၵွင် တင်းဢၼ်ပိတၵၢတ်ႈသၢမ်ၵွင် ထိုင်မႃးလႄႈ တင်းဢၼ်ႁဝ်းတင်ႈမိူင်းႁဝ်းၼၼ်ႉ မၼ်းပဵၼ်ဝၼ်းလဵဝ်ၵၼ် လိူၼ်လဵဝ်ၵၼ်။ ၵွပ်ႈပိူဝ်ႈၼၼ်လႄႈ ပီတႆးႁဝ်းၼႆႉ တွင်ႈလႆႈတင်ႈမႃး ပီတႆးႁဝ်းၼႆႉ တွင်ႈလႆႈတင်ႈမႃး မိူဝ်ႈပီသႃႇသၼႃႇ 450။ ၵွပ်ႈပိူဝ်ႈၼၼ်လႄႈ ႁဝ်းၼပ်ႉဢၢၼ်ႇ မိူဝ်ႈပီသႃႇသၼႃႇ 450 ၼၼ်ႉ ၼိုင်ႈႁေမႃး တေႃႇထိုင်တေႃႈလဵဝ်လႄႈ လႆႈပဵၼ်မႃး 2104 သဵင်ႈမႃးၼႆႉ မိူဝ်ႈၽုၵ်ႈ လႆႈပဵၼ် 2105 ပီ။ ၵွပ်ႈၼၼ်လႄႈ ၼႂ်းပီဢၼ်တေမႃးၼႆႉၵေႃႈ ပီႈၼွင်ႉတႆး ဢွၼ်ၵၼ်ၸတ်းပီမႂ်ႇတႆးၶိုၼ်ႈ။ ၼႂ်းမိူင်းတႆးတႄႉ ပတ်းပိုၼ်ႉ၊ ၵူၺ်းၵႃႈ ဢၼ်ယႂ်ႇယႂ်ႇမၼ်းတႄႉ မိူင်းလႃး မူႇၸေႊလႄႈ ၼမ်ႉၶမ်း၊ ၼႂ်းမိူင်းထႆးတႄႉ ၵဵင်းမႂ်ႇ လၵ်းတႅင်ႇ ၵိၼ်တႅင်ႇ မိူင်းၵွၵ်ႇလႄႈ မႄႈႁွင်ႈသွၼ်၊ ၼွၵ်ႈမိူင်းၵေႃႈ တေမီး ၸပၢၼ်ႇ ဢမေႇရိၵၢၼ်ႇ လၢၼ်ႇတၢၼ်ႇ မလေးသျႃးလႄႈ သိင်ႇၵပူဝ်ႇ ၸိူဝ်းၼႆႉ။ တႃႇတေပဵၼ်မႃး ပီမႂ်ႇတႆးပွၵ်ႈၵမ်းၼႆႉ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တီႈၵဵင်းမႂ်ႇၵေႃႈ လႆႈလၢတ်ႈဝႃႈ ယွမ်းဝႃႈ ပီမႂ်ႇတႆးႁဝ်းၶႃႈၼၼ်ႉ ပဵၼ်လွင်ႈတႃႇတေယွၼ်းသူး မီးၵႂၢမ်းမင်ႇၵလႃႇတေႃႇၵၼ်၊ ဢၼ်ၼၼ်ႉၵေႃႈ တေပဵၼ်လွင်ႈလူႇၶဝ်ႈမႂ်ႇၼမ်ႉမႂ်ႇ ၵေႃႈလႆႈဝႃႈ ဢၼ်ၼၼ်ႉၵေႃႈ သွၼ်ဝႃႈ ပဵၼ်ဢၼ်လမ်ႇလွင်ႈတႃႇတႆးႁဝ်းၶႃႈလႄႈ သွၼ်ဝႃႈ ပဵၼ်ၾိင်ႈထုင်းဢၼ်မဵဝ်းၼိုင်ႈၶႃႈ။ ပုၼ်ႈတႃႇပၢင်ပွႆးပီမႂ်ႇတႆး တီႈၵဵင်းမႂ်ႇၼႆႉတႄႉ မီးပၢင်ႁွင်ႉၵႂၢမ်း မီးၽူႈႁွင်ႉၵႂၢမ်းတႆး ၸိုဝ်ႈသဵင်ယႂ်ႇ ၵဝ်ႈၵေႃႉ မႃးႁူမ်ႈႁွင်ႉၵႂၢမ်း မိူၼ်ၼင်ႇ ၼၢင်းၼၢင်း၊ ၸၢႆးၵၢပ်ႇသႅင်၊ ၼၢင်းလၢဝ်လၢဝ်၊ ၼၢင်းၼုမ်ႇမၢဝ်း၊ ၸၢႆးၺၢၼ်ႇယႃႉ၊ ၼၢင်းၵဵင်သီ၊ ၼၢင်းၸၢမ်ၶမ်း၊ ၸၢႆးၵွၼ်ႇၶိူဝ်းလႅင်းလႄႈ ၼၢင်းမူၺ်သႅင်ႁိူင်း။ လိူဝ်သေပၢင်ႁွင်ႉၵႂၢမ်းယဝ်ႉ ယင်းမီးပၢင်ၶေႉၶႅင်ႇလဵၼ်ႈႁႅင်း ၸွမ်းၼင်ႇၾိင်ႈထုင်းမီးမႃးၼၼ်ႉသေဢမ်ႇၵႃး ၽွမ်ႉႁူမ်ႈၵၼ်သေ ၵၢပ်ႈသွမ်းသင်ႇၶႃႇၸဝ်ႈ လူႇၶဝ်ႈမႂ်ႇၼမ်ႉမႂ်ႇ။ ၼႂ်းပၢင်ပွႆးပွၵ်ႈၵမ်းၼႆႉၵေႃႈ ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး လႆႈၸတ်းႁဵတ်းႁွင်ႈၼႄပိုၼ်း။ ၶဝ်လႆႈမႃးႁၼ်ႁုပ်ႈၸဝ်ႈၾႃႉ ၵူႈႁုပ်ႈၵူႈပုင်ႇၵူႈဢၼ်ဢၼ်ၼၼ်ႉတႄႉ ၶဝ်ပဵၼ်ဢၼ်ၸႂ်လဵၵ်ႉၼွႆႉ ဢွၼ်ႇဢေးယူႇ ၵူႈဢၼ်ၵူႈမဵဝ်းၶႃႈၼႃႇ။ ထႃႈထၢမ်ဝႃႈတၢင်းၵျေႃႇၼႆၵေႃႈ ယူႇမိူင်းႁဝ်းမၼ်းၵေႃႈ တႆးမၼ်းၼမ် မၼ်းၵေႃႈၵျေႃႇယူႇၶႃႈ။ တႄႇမိူင်းထႆးမၼ်းၵေႃႈၵျေႃႇ ပေႃးဝႃႈႁဝ်းဢမ်ႇၸႂ်ႈယူႇမိူင်းႁဝ်း ဢမ်ႇႁၼ်မိူင်းႁဝ်းလႄႈ ႁဝ်းမႃးပဵၼ်ပွႆးတႆးလႄႈ ႁဝ်းၵေႃႈမႃးၵၼ် ၸိူင်ႉၼႆ မၼ်းၵေႃႈၵျေႃႇယူႇၶႃႈ ၵျေႃႇယူႇယဝ်ႉဢေႃႈ။ ၼင်ႇႁိုဝ် ၽူႈမႃးပွႆးပီမႂ်ႇၶဝ် ပေႃးတေဢမ်ႇလူင်လိုမ်း ၾိင်ႈထုင်းတႆးလႄႈ ပိုၼ်းၸဝ်ႈၵဝ်ႇ။